မႂ်ႇသုင်ၶႃႈ။ တွင်ႈလႆႈယိၼ်းသဵင်။ မႂ်ႇသုင်ၶႃႈ မႂ်ႇသုင်ၶႃႈ။ တွင်ႈလႆႈယိၼ်းသဵင်။ ယိၼ်းၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းလၢႆးၵၢၼ် ၵူႈၵေႃႉၵူႈၵူၼ်းၶႃႈ။ ႁူပ်ႉထူပ်းၸွမ်း ၶူးသြႃႇမိူင်းလီ ယၢမ်းၵၢင်ၼႂ်ၸဝ်ႉၶႃႈၼေႃႈ။ မႂ်ႇသုင်ၵၢင်ၼႂ်ၶႃႈ။ မႂ်ႇသုင်ၵၢင်ၼႂ်ၶႃႈ။ မိူဝ်ႈဝႃးဢမ်ႇတၼ်း မီးပီႈၼွင်ႉသိုပ်ႇသၢႆမႃး ၵေႃႈမိူဝ်ႈၼႆႉၵေႃႈ လုၵ်ႉမႃးတဵမ်ၸဝ်ႉ ၵေႃႈမႃးလၢတ်ႈ တွပ်ႇၶေႃႈၵႂၢမ်း ဢၼ်ပေႃႈမႄႈပီႈၼွင်ႉ တွင်ႈထၢမ်မႃး ဢၼ်ပဵၼ် ပီႈၼွင်ႉၵျွၵ်ႉမႄးၶဝ် ၶဝ်သိုဝ်ႉမိူဝ်းပပ်ႉ ဢၼ်ၼႆႉၶႃႈ သိုဝ်ႉမိူဝ်းႁွတ်ႈၵျွၵ်ႉမႄးၶႃႈ။ သိုဝ်ႉမိူဝ်းႁေၵေႃႈ ၶဝ်ဝႃႈမၼ်းလီၼႃႇ ၼႆၶဝ်ဝႃႈ။ ယဝ်ႉၵေႃႈ ပီႈၼွင်ႉတၢင်ႉယၢၼ်းၵေႃႈ ၶႂ်ႈလႆႈထႅင်ႈ၊ ပီႈၼွင်ႉၵျွၵ်ႉမႄးၵေႃႈ ၶႂ်ႈလႆႈထႅင်ႈ။ ၵမ်းၼႆႉ ၶဝ်ၸဝ်ႈသမ်ႉ ယွၼ်းႁႂ်ႈႁေႃးၼႄ ၼႆၶႃႈ။ ယွၼ်းႁႂ်ႈႁေႃးၼႄ ပေႃးဝႃႈပဵၼ်ၵႂၢမ်းပႃႇလိၼႃႇ ပဵၼ်ၵႂၢမ်းပႃႇလိ ၶဝ်ဝႃႈ ႁေႃးၼႄႁဝ်း ပႅၼ်ႇသွင်ပႅၼ်ႇသၢမ်ပႅၼ်ႇ လုင်းသြႃႇ ႁဝ်းတေထွမ်ႇသဵင်လုင်းသြႃႇႁေလႄႈ တူၺ်းႁေဝႃႈၸွမ်းၼႆဝႃႈ။ မိူဝ်ႈၼႆႉ ၶႃႈတေမႃးႁေႃးၼႄ ၵႂၢမ်းဝႆႈ ၼႂ်းလိၵ်ႈပိတၵၢတ်ႈသၢမ်ၵွင်ၶႃႈၼေႃႈ။ မၼ်းပဵၼ်လွၼ်ႉမွၼ်း ပိတၵၢတ်ႈသၢမ်ၵွင် ပဵၼ်လွၼ်ႉမွၼ်း ပဵၼ်ဢၼ် လွၼ်ႉမွၼ်းၵႂၢမ်းမၼ်းၵေႃႈ ပဵၼ်ၸဝ်ႈၽူႈမီးပိင်ႇၺႃႇၶဝ်ၸဝ်ႈ ႁူပ်ႉၸူးဝႆႉ ၵႃႇထႃႇ တီႈ ဢၼ်လမ်ႇလွင်ႈၼၼ်ႉၵၼ်ၼေႃႈ။ တီႈၶဝ်ၸဝ်ႈထၢမ်မႃး မိူၼ်ၸိူင်ႉၼင်ႇဝႃႈ ၼႂ်းတွၼ်ႈထီႉ 20 ၼေႃႈ၊ ဢိၼ်းထသႃႇဝင်ႇ မႁႃႇဢိၼ်းထသႃႇဝင်ႇ၊ ၽူမ်ႇမႃႇသႃႇဝင်ႇ မႁႃႇၽူမ်ႇမႃႇသႃႇဝင်ႇ၊ ၸၵ်ႉၵဝတီႇသႃႇဝင်ႇ မႁႃႇၸၵ်ႉၵဝတီႇသႃႇဝင်ႇ၊ တေႇဝႃႇသႃႇဝင်ႇ မႁႃႇတေႇဝႃႇသႃႇဝင်ႇ၊ ဢိသီႇသႃႇဝင်ႇ မႁႃႇဢိသီႇသႃႇဝင်ႇ၊ မုၼိသႃႇဝင်ႇ မႁႃႇမုၼိသႃႇဝင်ႇ၊ သပ်ႉပုရိသသႃႇဝင်ႇ မႁႃႇသပ်ႉပုရိသသႃႇဝင်ႇ၊ ပုတ်ႉထသႃႇဝင်ႇ ပၸ်ႉၸေႇၵပုတ်ႉထသႃႇဝင်ႇ၊ ဢရႁၼ်ႇတႃႇသႃႇဝင်ႇ၊ သပ်ႉပသိတ်ႉထိဝိတ်ႉၸႃႇၸရၼင်ႇသႃႇဝင်ႇ၊ သပ်ႉပလေႃးၵႃႇ ဢိရိယႃႇၼင်ႇသႃႇဝင်ႇ၊ ဢေႇတေၼ သၸ်ႉၸေႇၼ သုဝတ်ႉထိ ႁူၼ်ႇတု။ ဝႃႈၸိူင်ႉၼႆၵူၺ်းၶႃႈ၊ ငၢႆႈငၢႆႈၵူၺ်းၼႃႇ၊ ငၢႆႈငၢႆႈၵူၺ်း။ ၼႂ်းတွၼ်ႈ 22 ဢၼ်တီႈထၢမ်မႃးဝႃႈ ႁဝ်းႁေႃးၼႄတွၼ်ႈ 22၊ ၼမေႃး ပုတ်ႉထသ်သ ၼမေႃး ထမ်ႇမသ်သ ၼမေႃး သင်ႇၶသ်သ၊ တုၵ်ႉၶင်ႇ ဢၼိၸ်ႉၸင်ႇ ဢၼတ်ႉတႃႇ၊ ရူႇပၶၼ်ႇထေႃး ဝေႇတၼႃႇၶၼ်ႇထေႃး သိင်ႇၺႃႇၶၼ်ႇထေႃး သင်ႇၶႃႇရၶၼ်ႇထေႃး ဝိၺ်ႇၺႃႇၼၶၼ်ႇထေႃး၊ ၼမေႃး ဢိတိပိသေႃး ၽၵဝႃႇ။ ဝႃႈၸိူင်ႉၼႆၵူၺ်းၼႃႇ။ ၵမ်းၼႆႉ ၽွၼ်းလီ ပေႃးလႆႈဝႆႈ ၵႂၢမ်းဝႆႈ ပိတၵၢတ်ႈသၢမ်ၵွင်ၼႆႉ ပေႃးၽႂ်လႆႈဝႆႈၵေႃႈ ပေႃးဝႃႈယူႇဢမ်ႇလီၼႆ ပေႃးလႆႈဝႆႈၼႆ ၶိုၼ်းယူႇလီမႃးၶိုၼ်း။ ပေႃးဝႃႈၵူၼ်းၵေႃႉလႂ် မီးယေႃးၵႃႇတၢင်းပဵၼ် လႄႈ လႆႈလွတ်ႈၵႃႇထႃႇ ပေႃးၼႆၵေႃႈ ၶိုၼ်းၶႅၼ်းမႃးၶိုၼ်း ၶိုၼ်းႁၢႆၶိုၼ်း ယေႃးၵႃႇၵေႃႈ ၶိုၼ်းႁၢႆၵႂႃႇ ယေႃးၵႃႇၼႆႉ ႁၢႆၵႂႃႇၵေႃႈ ၶိုၼ်းလႆႈယူႇလီၵိၼ်ဝၢၼ်ၶိုၼ်း။ ပေႃးၵူၼ်းယူႇဢမ်ႇလီ ပေႃးလွတ်ႈၵႃႇထႃႇၵေႃႈ ၶိုၼ်းယူႇလီၵိၼ်ဝၢၼ်ၶိုၼ်း။ မၼ်းပဵၼ်ၵႃႇထႃႇသိုပ်ႇဢႃႇယု ၵႃႇထႃႇသိုပ်ႇဢသၢၵ်ႈၼေႃႈ ၵႃႇထႃႇသိုပ်ႇၸႃႇတႃႇ ၵူၼ်းႁဝ်းၶႃႈ။ ပိူၼ်ႈဝႃႈ ပေႃးလွတ်ႈၼႆႉ ၽွၼ်းလီတေလႆႈ 11 မဵဝ်းၵမ်းလဵဝ်ၼႆၶႃႈဝႃႈ။ ၼႂ်းၽွၼ်းလီ 11 မဵဝ်းၼႆႉ မိူဝ်ႈၼႆႉ ၶႃႈတေဢၢၼ်ႇၼႄ ပေႃးၽႂ်လႆႈလွတ်ႈလႆႈဝႆႈ ၵႂၢမ်းဝႆႈ လိၵ်ႈထမ်း ပိတၵၢတ်ႈသၢမ်ၵွင် ဢၵျူဝ်းၽွၼ်းလီ လႆႈႁပ်ႉၸၢတ်ႈၼႆႉၵမ်းလဵဝ် မီး 11 မဵဝ်းၼႆၶႃႈဝႃႈ။ ၼိုင်ႈ လႆႈၼွၼ်းလပ်းလီ၊ သွင် လႆႈယူႇလီၵိၼ်ဝၢၼ် ၸႂ်ၵေႃႈၵျေႃႇ တူဝ်ၵေႃႈၵျေႃႇ၊ သၢမ် ၼွၼ်းလပ်းလီ ဢမ်ႇၽၼ်လွင်ႈလၢၵ်ႇလၢၵ်ႇလၢႆးလၢႆး ၽၼ်ႁၢႆႉၵေႃႈဢမ်ႇၽၼ်ၼႃႇ ဢမ်ႇၽၼ်ႁၢႆႉ။ ပေႃးဝႃႈၽၼ်ႁၢႆႉ ၽၼ်လၢၵ်ႇၽၼ်လၢႆး ပေႃးၼႆၵေႃႈလွတ်ႈ လွင်ႈၽၼ်ႁၢႆႉ ၽၼ်လၢၵ်ႇၽၼ်လၢႆးၵေႃႈ ဢမ်ႇၽၼ်ဢဝ်ၶႃႈၼႃႇ။ ဢမ်ႇလႆႈၼွၼ်းၽၼ်လၢၵ်ႇလၢၵ်ႇလၢႆးလၢႆး ဢမ်ႇလႆႈၼွၼ်းၽၼ်ႁၼ်လွင်ႈႁၢႆႉၼႆၶႃႈ။ ၶေႃႈထီႉသီႇ ၵူၼ်းၸေႇတုဝၼ်း ႁၵ်ႉႁႅင်းပႅင်းယႂ်ႇ ၵႂႃႇတၢင်းလႂ်ၵေႃႈ ၽီမဵတ်ႉတႃႇ ၵူၼ်းမဵတ်ႉတႃႇ ၵႂႃႇတၢင်းလႂ်ၵေႃႈ မီးၵူၼ်းႁၵ်ႉႁူမ်ၸူမ်းပႅင်း ႁႅင်းယႂ်ႇတႄႉတႄႉၼႆၶႃႈဝႃႈ။ ၶေႃႈထီႉသီႇ။ ၶေႃႈထီႉႁႃႈ ၵႃႈပဵၼ်ၽီသၢင်သတ်းၵူၼ်းတင်းသဵင်ႈ ၸွႆႈပႂ်ႉပႃး လုမ်းလႃးလႄႈ ၵႅတ်ႇၶႄၽေးပၼ်ႁဝ်းတႃႇသေႇ။ ၶေႃႈထီႉႁူၵ်း ၸဝ်ႈၶုၼ်ဢိၼ်း ၸဝ်ႈလီၽီမျၢတ်ႈ မိူၼ်ၼင်ႇၶုၼ်သိၵျႃး မိူၼ်ၼင်ႇ ၽီပႂ်ႉတူၼ်ႈမႆႉၼႆႉ ပိူၼ်ႈႁွင်ႉဝႃႈ ရုၵ်ႉၶၸူဝ်း ၽီရုၵ်ႉၶၸူဝ်း တေႇဝၶၸူဝ်း ဢႃႇၵႃႇၶၸူဝ်း ဢမဵဝ်းၼၢတ်ႈၵွင်း ဢပွင်းၼၢတ်ႈမျၢတ်ႈၶဝ်ၸဝ်ႈ လူလွမ်ပႂ်ႉပႃးပၼ်တႃႇသေႇၼႆၶႃႈဝႃႈ။ ၽီရုၵ်ႉၶၸူဝ်း ဢၼ်ဝႃႈၼၼ်ႉ ၶႃႈၶဝ်ႈၸႂ်ဝႃႈ မၼ်းပဵၼ်ဢၼ်ယူႇၸွမ်းတူၼ်ႈမႆႉၵႃႈၼေႃႈ ၽီရုၵ်ႉၶၸူဝ်း ၼႆႉၵေႃႈ ၶဝ်ႁၵ်ႉႁူမ်ၸူမ်းပႅင်းသေလႄႈ ပေႃးႁဝ်းလွတ်ႈၵႃႇထႃႇၼႆ ၶဝ်ပႂ်ႉပႃးလူလွမ်ၸွႆႈလိူဝ်ႁဝ်းတႃႇသေႇၼႆၶႃႈၼေႃႈ။ ၶေႃႈထီႉၸဵတ်း လွတ်ႈၽေးၵူႈမဵဝ်းမဵဝ်း မိူၼ်ၼင်ႇၽေးၵွင်ႈ ၽေးႁွၵ်ႇ ၽေးလၢပ်ႇ လၢၵ်ႈၼၢၵ်ႈ ၶိူင်ႈၸႂ်ႉၶူဝ်းတိုဝ်းၵူႈမဵဝ်း လွတ်ႈၽေးလၢၵ်ႈၼၢၵ်ႈ ၶိူင်ႈၸႂ်ႉၶူဝ်းတိုဝ်းၵူႈမဵဝ်းၵူႈမဵဝ်းၼႆၶႃႈ။ ပေႃးလႆႈလွတ်ႈၵႃႇထႃႇၼႆ လွတ်ႈၽေး လွင်ႈပိူၼ်ႈယိုဝ်း လွင်ႈပိူၼ်ႈၽၼ်း လွင်ႈပိူၼ်ႈတႅင်း လွင်ႈပိူၼ်ႈပိုတ်း လွင်ႈပိူၼ်ႈလိၵ်ႈၸၢၵ်ႈၸိူဝ်းၼၼ်ႉ လွတ်ႈလႆႈသဵင်ႈသဵင်ႈ ဢမ်ႇၺႃးၽေးသင်။ ၽေးဢၼ်ပိူၼ်ႈလိၵ်ႈၸၢၵ်ႈၼၼ်ႉမီးၼႃႇ ၽေးဢၼ်ပိူၼ်ႈလိၵ်ႈၸၢၵ်ႈၼၼ်ႉမီးလႃးလႃး။ ပေႃးဝႃႈမီးၵေႃႉလႂ် လိၵ်ႈၸၢၵ်ႈႁဝ်း ပေႃးၼႆၵေႃႈ ပေႃးလွတ်ႈၵႃႇထႃႇၼႆ ႁႂ်ႈဝႃႈ ၸဝ်ႈဝိသၼုဢိူၺ်း ၸွႆႈမႃး ၸွႆႈၶႃႈသေၵမ်းၶႃႈ။ ၸဝ်ႈဝိသၼု ၸွႆႈမႃးၸွႆႈၶႃႈသေၵမ်းၶႃႈ။ ၸဝ်ႈဝိသၼု ၸွႆႈမႃးၸွႆႈၶႃႈသေၵမ်းၶႃႈၼႆ။ ၸဝ်ႈဝိသၼုၼႆႉ ပဵၼ်ၸဝ်ႈဢၼ်ပႂ်ႉၵမ်ႇၽႃႇၼႆၶႃႈၼႃႇ ၸဝ်ႈဝိသၼု။ ၵႂၢမ်းမၢၼ်ႈၼႆႉ ပိူၼ်ႈႁွင်ႉဝႃႈ ဢုင်ႇမႁႃႇလေႃးၵပိသၼူဝ်းရႃႇၸႃႇၼႃႇ မႁႃႇပိသၼူဝ်းရႃႇၸႃႇ ထသႃႇထ ၵျွသႃႇၵျွၼႃႇ ပိူၼ်ႈဝႃႈၸဵတ်းၵမ်းၼႃႇ ၵႂၢမ်းမၢၼ်ႈၼႆႉၼႃႇ ဢုင်ႇမႁႃႇလေႃးၵပိသၼူဝ်းရႃႇၸႃႇ ထသႃႇထ ၵျွသႃႇၵျွ ၼႆဝႃႈၸဵတ်းၵမ်း။ ပေႃးပဵၼ်ၵႂၢမ်းမၢၼ်ႈ ပေႃးပဵၼ်တႆးႁဝ်းၵေႃႈဝႃႈ ၸဝ်ႈၶုၼ်လူင် မႁႃႇဝိသၼု မႃးၸွႆႈၶႃႈသေၵမ်း။ ၸဝ်ႈၶုၼ်လူင် မႁႃႇဝိသၼု မႃးၸွႆႈၶႃႈသေၵမ်း။ ၸဝ်ႈၶုၼ်လူင် မႁႃႇဝိသၼု မႃးၸွႆႈၶႃႈသေၵမ်း ဝႃႈၸိူင်ႉၼႆ။ ၸဝ်ႈဝိသၼုၼႆႉ ပဵၼ်ၼႂ်းၵမ်ႇၽႃႇၼႆႉ ၸဝ်ႈ မိူၼ်ၸိူင်ႉဝႃႈ ပႂ်ႉၵမ်ႇၽႃႇတင်းသဵင်ႈၼေႃႈ။ ပေႃးဝႃႈ ၵေႃႉလႂ်ႁဵတ်းမိူၵ်ႈႁဵတ်းလိူင်ႇ ၵေႃႉလႂ်ႁဵတ်းဢမ်ႇလီၼႆ ၶဝ်လႆႈႁပ်ႉ ၵႂၢမ်းသင်ႇတီႈမႁႃႇထဵပ်ႈ ႁႂ်ႈလႆႈၵႂႃႇၸတ်းၵၢၼ်ပႅတ်ႈ။ ပေႃး ပေႃးပဵၼ်ၸူၼ်ၼႆၵေႃႈ ၵႂႃႇတီႉပႅတ်ႈ ၵႂႃႇဢဝ်တၢႆပႅတ်ႈ ၸႃႉၵႃႈၸိူဝ်းၼၼ်ႉ။ ပေႃးပဵၼ်ၵူၼ်းႁၢႆႉၵေႃႈ ၵႂႃႇႁဵတ်းႁႂ်ႈမၼ်းတၢႆၵႂႃႇ ႁႂ်ႈၵေႃႈ ၵႂႃႇၵိူတ်ႇမႂ်ႇ ၸိူဝ်းၼႆႉ။ ၸဝ်ႈဝိသၼုၶဝ်ၼႆႉ ၶဝ်ႁဵတ်းလႆႈၼႃႇ၊ ၶဝ်ႁဵတ်းလႆႈၵူႈၶိင်ႇၵူႈယၢမ်း လႄႈ ႁဵတ်းလႆႈတႃႇသေႇၼႃႇ။ ပေႃးဝႃႈ ၸူၼ်လိူင်ႇ ၽူႈလၵ်ႉလိူင်ႇၼႆႉ ပိူၼ်ႈၵေႃႈ တၢင်ႇသွမ်းတေႃႇထိုင် ၸဝ်ႈဝိသၼု။ ပေႃးတၢင်ႇၼႆ ၸူၼ်ၵေႃႈႁၢႆၵႂႃႇ ၽူႈလၵ်ႉၵေႃႈႁၢႆၵႂႃႇ။ ပေႃးဝႃႈ ၵူၼ်းမိူၵ်ႈၵူၼ်းလိူင်ႇ ပေႃႇမႃးၼႆၵေႃႈ ပိူၼ်ႈၵေႃႈ တၢင်ႇသွမ်းတေႃႇထိုင် ၸဝ်ႈဝိသၼု၊ ၸဝ်ႈဝိသၼုၵေႃႈ မႃးၸွႆႈ၊ ၵူၼ်းမိူၵ်ႈၵူၼ်းလိူင်ႇၵေႃႈႁၢႆၵႂႃႇ ၵူၼ်းၸူၼ်ၵေႃႈႁၢႆၵႂႃႇ ၸိူင်ႉၼၼ်ၶႃႈ ၼႂ်းသိုၵ်းပိုၼ်းၼၼ်ႉၼႃႇ။ ဢၼ်ၶဝ်မီးသၢမ်ၸဝ်ႈဢႃႉ၊ မီးသၢမ်ၸဝ်ႈ။ ၸဝ်ႈဝိသၼုၼႆႉ ပဵၼ်ၽၢႆႇဢၼ် ပေႃးၽႂ်ႁဵတ်းဢမ်ႇလီၼႆၵေႃႈ ၵႂႃႇၸတ်းၵၢၼ်ပႅတ်ႈၵမ်းလဵဝ်ၼၼ်ႉၼႃႇၼေႃႈ။ ဢၼ်ၼႆႉတႄႉ ပေႃးလွတ်ႈၵႃႇထႃႇၼႆႉတႄႉ မၼ်းယၢၵ်ႈဢႃႉ၊ ၽေးၵူႈမဵဝ်းမဵဝ်းတႄႉ မၼ်းယၢၵ်ႈဢႃႉၼေႃႈ။ ၵမ်းၼႆႉ ႁၢမ်းၶေႃႈထီႉပႅတ်ႇၼေႃႈ။ ၶေႃႈထီႉပႅတ်ႇၼႆႉ ပေႃးလႆႈလွတ်ႈၵႃႇထႃႇၼႆႉ မီးပႃႇရမီႇ မီးသမႃႇထိ မီးသတိ မီးပိၺ်ႇၺႃႇ ၼႃႇၶႃႈ။ မီးပႃႇရမီႇ မီးသမႃႇထိ မီးသတိ ပိၺ်ႇၺႃႇလီ ၼႃႇၶႃႈၼေႃႈ။ ၶေႃႈထီႉၵဝ်ႈ ၼိူဝ်ႉလိူတ်ႈႁၢင်ႈလီ ဢၢႆတူဝ်ႁွမ် ပဵၼ်ၵူၼ်းၵုသူဝ်ႇၵၢမ်ႇလီ ၼႃႇၶႃႈ။ ၼိူဝ်ႉလိူတ်ႈႁၢင်ႈလီ ဢၢႆတူဝ်ႁွမ် ပဵၼ်ၵူၼ်းၵုသူဝ်ႇၵၢမ်ႇလီၼႃႇ ၼႂ်းၶေႃႈထီႉၵဝ်ႈၼႃႇၼေႃႈ။ ၶေႃႈထီႉ 10 ပေႃးၽႂ်လႆႈလူလႆႈဢၢၼ်ႇ လႆႈဢဝ်ဝႆႈၽြႃး ပေႃးၼႆၸိုင် ၵုသူဝ်ႇယႂ်ႇ ၽွၼ်းလီယႂ်ႇလူင် ၼမ်လိူဝ်လၢတ်ႈဢမ်ႇသဵင်ႈလႆႈ။ ဢၵျူဝ်းမၼ်း ၽွၼ်းလီမၼ်း ပေႃးၽႂ်လႆႈလူလႆႈတၢၼ်း လိၵ်ႈပိတၵတ်ႈသၢမ်ၵွင်လႄႈသင် လႆႈႁေႃးလႆႈဝႆႈလႄႈသင် မိူၼ်ၼင်ႇလႆႈဢဝ် မၢၵ်ႇဢုတ်ႇ ႁဵတ်းၵွင်းမူးၶမ်း၊ မၢၵ်ႇဢုတ်ႇၵေႃႈပဵၼ်ၶမ်း၊ ဢဝ်ႁဵတ်းၵွင်းမူးၶမ်း ၵုသူဝ်ႇမၼ်းယႂ်ႇလိူဝ်ပိူၼ်ႈလူႇၵွင်းမူးၶမ်း 10 သူႇၵွၼ်ႇ ၼႃႇၶႃႈၼေႃႈ။ ၵုသူဝ်ႇၼႆႉ ယႂ်ႇလိူဝ်ဢၼ်လႆႈႁဵတ်းၵွင်းမူးၶမ်း 10 သူႇ လူႇတၢၼ်းၵွၼ်ႇ ၼႃႇၶႃႈ။ ပေႃးလႆႈလွတ်ႈပတိၵီႇ ပေႃးလႆႈလွတ်ႈ ပေႃးလႆႈဝႆႈလိၵ်ႈပိတၵတ်ႈသၢမ်ၵွင်လႄႈ လႆႈလူလႆႈတၢၼ်းလႄႈၼႆႉၼႃႇ။ ယဝ်ႉၵေႃႈ ၶေႃႈထီႉ 11 ၶႃႈၼေႃႈ။ ပေႃးဝႃႈလႆႈလူဝႆႈ လႆႈလူလႆႈတၢၼ်းဝႆႈလိၵ်ႈပိတၵတ်ႈသၢမ်ၵွင်ၼႆႉ လႆႈၵိူတ်ႇၺႃးတီႈပေႃႈလီမႄႈလီ ၸိူဝ်ႉၶိူဝ်းလီ ပီႈၼွင်ႉလီ လႆႈၵိူတ်ႇမႃးၼႂ်းၶိူဝ်းၵူၼ်းလီ ၵူၼ်းဢၼ်ႁူႉၸၵ်းၵုင်ႇ ၽြႃး တြႃး သင်ႇၶႃႇ သြႃႇသမႃး ၶူးဝႃးၸၢၼ် ပေႃႈမႄႈ ၵူၼ်းယဵၼ်ႇငႄႈ မေႃပိင်ႇၺႃႇ ဢတ်ႉထရသ 18 ပိူင် ပႃးမႃးၵူႈၸၢတ်ႈၵူႈပၢၼ်ၼၼ်ႉယဝ်ႉ ပဵၼ်ၵူၼ်းလၵ်းလႅမ် လႄႈ လႆႈၵိူတ်ႇၺႃးတီႈပေႃႈလီမႄႈလီ ၸိူဝ်ႉၶိူဝ်းလီ ပီႈၼွင်ႉလီ မီးသြႃႇသမႃးလီ မီးတႆးၵေႃႉလီ မီးလွင်ႈယူႇလီၵိၼ်ဝၢၼ် မီးၶဝ်ႈၼမ်ႉတၢင်းၵိၼ် ၶူဝ်းၼုင်ႈၶူဝ်းဝႆ ပျေႉၸုင်ႇတဵမ်ထူၼ်ႈ လႆႈၵိူတ်ႇႁူပ်ႉၺႃး မႃးၵိူတ်ႇမိူင်းၵူၼ်းၵေႃႈ လႆႈၵိူတ်ႇတီႈလီတီႈမျၢတ်ႈ ၵူႈၸၢတ်ႈၵူႈပၢၼ် ထိုင်တီႈမီးပႃႇရမီႇ လႆႈၵျၢင်ႉ လႆႈတိုဝ်းၵမ် ၽဝၸၢတ်ႈပဵၼ်ၵူၼ်းသေ ပေႃးဝႃႈမီးပႃႇရမီႇယႂ်ႇ ႁဵတ်းတၢင်းလီၵႂႃႇ တိၵ်းတိၵ်း ပေႃးၼႆၸိုင် တေလႆႈသၢင်ႈပႃႇရမီႇ ထိုင်ႁွတ်ႈၼိပ်ႉပၢၼ်ႇၶျၢမ်းသႃႇ ဢမ်ႇတုၵ်ႉၶသေပွၵ်ႈၼၼ်ႉယဝ်ႉ။ ၵူၼ်းၵေႃႉလႂ်လႄႈ ပႆႇလႆႈလူႇ ပေႃးၼႆၸိုင် ထုၵ်ႇလီလူႇ သင်ပွင်ပဵၼ်လႆႈၵေႃႈ ထုၵ်ႇလီလူႇ၊ ယူႇလီၵိၼ်ဝၢၼ်ၵေႃႈ လူႇလႆႈ၊ လူႇၸွမ်းဝၼ်းၵိူတ်ႇၽႂ်ဝၼ်းၵိူတ်ႇမၼ်းၵေႃႈလႆႈ၊ ယူႇဢမ်ႇလီၵိၼ်ဝၢၼ်ႁေ မႃးသိုဝ်ႉလူႇသိုဝ်ႉတၢၼ်းၵေႃႈလႆႈ၊ ဢမ်ႇၼၼ်ၵေႃႈ ဢဝ်သိုဝ်ႉမိူဝ်းယဝ်ႉ မိူဝ်းဝႆႈၽြႃး ၵူႈဝၼ်းၵူႈဝၼ်းၵေႃႈလီ။ ၼႆႉပဵၼ်ၶေႃႈၵႂၢမ်း ဢၼ်လၢတ်ႈဝႆႉၼႂ်းၽွၼ်းလီ လိၵ်ႈထမ်းပိတၵတ်ႈသၢမ်ၵွင် ဢၼ်ၵႂၢမ်းဝႆႈ ဢၼ်ယေႃႈပွတ်းမၼ်းၼႆႉၶႃႈဢေႃႈၼႃႇ။ မၼ်းပဵၼ်ဢၼ်ပွတ်းၵူၺ်းၼေႃႈ။ ပိတၵတ်ႈသၢမ်ၵွင်ၼႆႉ ၵႂၢင်ႈၼႃႇၼေႃႈ၊ 84,000 ၵျၢမ်း၊ ဢၽိထမ်ႇမႃႇ ၸဵတ်းၵျၢမ်း၊ မၼ်းၵႂၢင်ႈ ၵွပ်ႈပိူဝ်ႈၵႂၢင်ႈလႄႈ ၵွပ်ႈပိူဝ်ႈၵႂၢင်ႈ မၼ်းယႂ်ႇလႄႈ ၸင်ႇဝႃႈ မီးၸဝ်ႈၶဝ် ပိူၼ်ႈၵေႃႈ ယေႃႉဢဝ်မႃး ႁုပ်ႈဢဝ်မႃးတီႈၵႅပ်ႈ ႁႂ်ႈမႃးပၼ် ႁႂ်ႈ ပေႃႈမႄႈပီႈၼွင်ႉႁဝ်းၶဝ် လႆႈဢဝ်ဝႆႈၽြႃး လႆႈဢဝ်ၵူဝ်းၵႂႆႇ လႆႈဢဝ်လူႇဢဝ်တၢၼ်း ႁဵတ်းမႃးပပ်ႉလဵၵ်းပၼ်။ ပေႃးဝႃႈ တွႆႇယႂ်ႇပၼ်ၼႆၵေႃႈ ဢမ်ႇၼမ်ၼႃႇ တေႃႇတေႃႇလႆႈ ဢမ်ႇၼပ်ႉတေႃႇပဵၼ်လႆႈၼၼ်ႉၵႃႈ တႃႇတေလူႇတၢၼ်းၼေႃႈ။ ၵေႃႈ ပေႃးပပ်ႉလဵၵ်းၼႆႉတႄႉ ၽႂ်ၵေႃႈလူႇလႆႈ ၽႂ်ၵေႃႈတၢၼ်းလႆႈၼၼ်ႉၼႃႇ။ သၢင်ႈၶိုၼ်ႈ ၵမ်းဢိတ်း ၵမ်းဢိတ်း ထပ်ႈပႃႇရမီႇၶိုၼ်ႈမႃး ၵမ်းဢိတ်း ၵမ်းဢိတ်း။ ပေႃးႁဝ်းၵိူတ်ႇမႃးပဵၼ်ၵူၼ်းၼႆႉ ႁဝ်းၵုသူဝ်ႇလီၼႃႇ ဝႆႈၽြႃးၵေႃႈလႆႈ ဝႆႈလႆႈၵၢင်ၶမ်ႈၵၢင်ၼႂ် ဝႆႈၽြႃး ၶၢမ်ႇသိၼ် ဝႆႈၽြႃး ၼင်ႈသမႃႇထိ ၼပ်ႉမၢၵ်ႇ ယၢတ်ႇၼမ်ႉ ဝူၺ်ႇၵုသူဝ်ႇ ႁဵတ်းလႆႈၵူႈဝၼ်း။ ပဵၼ်ၵူၼ်းၼႆႉ ၵုသူဝ်ႇလီလိူဝ်ပိူၼ်ႈဢႃႈ။ ၶႂ်ႈႁဵတ်းသင်ၵေႃႈ ႁဵတ်းလႆႈၵူႈမဵဝ်း၊ ၶႂ်ႈလၢတ်ႈသင်ၵေႃႈ လၢတ်ႈလႆႈၵူႈမဵဝ်း၊ ၶႂ်ႈၵိၼ်သင်ၵေႃႈ လႆႈၵိၼ်ၵူႈမဵဝ်း။ ၵႃႈၼင်ႇ ႁဝ်းၶတ်းၸႂ်ၼၼ်ႉၼႃႇၼေႃႈ။ ပေႃးႁဝ်းၶတ်းၸႂ်ၼႆ ႁဵတ်းသင်ၵေႃႈ ပဵၼ်လႆႈၵူႈမဵဝ်းၶႃႈၼေႃႈ။ ၵမ်းၼႆႉသမ်ႉ တေမႃးႁေႃး ၵႂၢမ်းဝႆႈ ၸဝ်ႈပႃႉငိုၼ်း ၸဝ်ႈပႃႉၶမ်း ပီႈၼွင်ႉႁဝ်း ၸၢဝ်းၶိူဝ်း ၼႂ်းမိူင်းၸိုင်ႈတႆးႁဝ်း ၼႂ်းၸိူဝ်ႉၸၢတ်ႈႁဝ်း ဢၼ်ႁဵတ်းတၢင်းလီ လွင်ႈလူႇလွင်ႈတၢၼ်းၼႆႉ လႆႈထီႉၼိုင်ႈဢႃႈ လီထီႉၼိုင်ႈဢႃႈ။ လွင်ႈယုမ်ႇယမ်ၼပ်ႉထိုဝ် သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ ထွၵ်ႈပၢမ်းၵမ်ႉထႅမ် ၼင်ႇႁိုဝ် သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ တေႁိူဝ်ႈႁိူင်းပိူင်းသႂ် ၵႂႃႇလႆႈ ပီယၢဝ်းၶၢဝ်းႁိုင်ၼႆႉ ၸိူဝ်ႉၸၢတ်ႈတႆးႁဝ်းၶႃႈၼႆႉ ၶတ်းၸႂ် ႁၢင်ႈလီတႄႉတႄႉၶႃႈ။ ပွႆးလူႇပွႆးတၢၼ်း ၶဝ်ႈဝႃႇဢွၵ်ႇဝႃႇ ပွႆးသင်ႇၵၢၼ်း ပွႆးၵထိင်ႇ ပွႆးပီမႂ်ႇတႆး ပွႆးလိူၼ်ႁႃႈ ပွႆးလူႇပွႆးတၢၼ်း ၵၢပ်ႈသွမ်းၵၢပ်ႈပၢၼ်း လူႇတၢၼ်းဝၼ်းၸိူဝ်ႉၸၢတ်ႈၸိုင်ႈတႆး လူႇတၢၼ်းဝၼ်းပီမႂ်ႇတႆး လူႇတၢၼ်းဝၼ်းသၢင်းၵျၢၼ်ႇပီမႂ်ႇ လူႇတၢၼ်းဝၼ်းၶဝ်ႈဝႃႇဢွၵ်ႇဝႃႇ။ ဢူဝ်း ပီႈၼွင်ႉမိူင်းတႆးႁဝ်း ၸိူဝ်ႉၸၢတ်ႈတႆးႁဝ်း ၶတ်းၸႂ်တႄႉတႄႉဝႃႈဝႃႈ။ ၼႂ်းၵႃႈ ၸဝ်ႈပႂ်ႉသႃႇသၼႃႇ 5000 ၸဝ်ႈပႂ်ႉသႃႇသၼႃႇ 5000 ၸဝ်ႈၼႆႉၼႆႉ လႆႈႁပ်ႉၽွၼ်းတီႈ ၶုၼ်သၢင်ပျမ်ႇမႃႇ လၢတ်ႈဝႃႈ ၸဝ်ႈႁဝ်းၼႆႉ ၵွပ်ႈပိူဝ်ႈဝႃႈ ၵျၢင်ႉပႃႇရမီႇမႃးပဵၼ်ၽၼ်း ပဵၼ်ႁဵင်ႁဵင်ပီၼႆဝႃႈ ၵျၢင်ႉပႃႇရမီႇမႃးပဵၼ်ႁဵင်ႁဵင်ပီလႄႈ ၸဝ်ႈႁဝ်းတေလႆႈႁပ်ႉၽွၼ်း ဢၼ်ဢမ်ႇတၢႆသေပွၵ်ႈၼႆဝႃႈ။ ဢမ်ႇတၢႆသေပွၵ်ႈၶႃႈ ၸဝ်ႈၼႆႉ ဢမ်ႇတၢႆသေပွၵ်ႈ ဢမ်ႇမီးဝၼ်းတၢႆ။ ပေႃးၸိူင်ႉၼၼ် ႁဝ်းၶႃႈၸင်ႇဝႃႈ မိူဝ်ႈပူၼ်ႉမႃးလၢႆပီၵေႃႈ ၶူးသြႃႇမိူင်းလီၶဝ် လႆႈၶတ်းၸႂ် ဢၼ်ၼႃႇ လႆႈၶတ်းၸႂ်သေလႄႈ ဢဝ်ငိုၼ်းၼႆႉၼႃႇ 45 လၢၼ်ႉၼႃႇ 45 လၢၼ်ႉ ဢမ်ႇၸႂ်ႈ သႅၼ်ပွင်းဢႃႈ သႅၼ်ပွင်း 45 ၼႃႇ ဢဝ်မိူဝ်းလူႇမိူဝ်းတၢၼ်း တီႈၼႂ်းမိူင်းတႆးႁဝ်း လႆႈသၢင်ႈဝႆႉ လႆႈသၢင်ႈဝႆႉ လႆႈႁဵတ်းဝႆႉ ဢၼ်တီႈမိူင်းတႆးႁဝ်းၵေႃႈ မီးသီႇသူႇႁႃႈသူႇဢေႃႈၶႃႈ။ တီႈမိူင်းတႆးၵေႃႈ မီးႁႃႈသူႇ ႁႂ်ႈၽူႈၵူၼ်းလီႁဝ်းၶဝ် လႆႈလူႇလႆႈဝႆႈ ၸဝ်ႈပႂ်ႉသႃႇသၼႃႇ 5000 ဢၼ်ၸဝ်ႈဢၼ်ဢမ်ႇတၢႆသေပွၵ်ႈၼၼ်ႉ ႁဵတ်းဝႆႉဢေႃႈၶႃႈ တီႈၼႂ်းမိူင်းတႆးႁဝ်း။ ပေႃးႁဝ်းၵႂႃႇလူႇၵႂႃႇဝႆႈ တႂ်ႈတဵၼ်းႁွမ် 16 တူၼ်ႈ ပိူၼ်ႈဝႃႈ 16 ၸၼ်ႉၽႃႉ 15 ၸၼ်ႉလိၼ် ၼႆဝႃႈ။ တႂ်ႈတဵၼ်းႁွမ်ၼႆႉ တႂ်ႈ 16 တူၼ်ႈ ဝႆႈမိူဝ်းတၢင်းၼိပ်ႉပၢၼ်ႇ။ ပေႃးတႂ်ႈ 15 တူၼ်ႈၼႆႉ ဝႆႈၸၼ်ႉလိၼ်ၼႃႇ 16 ၸၼ်ႉၽႃႉ 15 ၸၼ်ႉလိၼ်ၼေႃႈ။ ပေႃးႁဝ်းတႂ်ႈတဵၼ်းႁွမ်ၵႂႃႇဝႆႈၸဝ်ႈ ႁဝ်းယွၼ်းသူးႁင်ၵေႃႈတေလႆႈ။ ပေႃးဝႃႈႁဝ်းမီးပႃႇရမီႇ ပေႃးၵုသူဝ်ႇႁဝ်းထိုင် ပေႃးတၢင်းလီႁဝ်း ၵၢမ်ႇႁဝ်းထိုင်ၼႆ ႁဝ်းယွၼ်းသင်ၵေႃႈတေလႆႈၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ လွင်ႈဝႆႈတဵၼ်းႁွမ် ႁမ်ႉထႅင်ႈ ပေႃးထႅင်ႈဝႆႈ ၵိၵ်ႉၸႃႉလူၼ်ႉလူၼ်ႉ ၵိၵ်ႉၸႃႉဢၼ်ၼႅတ်ႈၼႅတ်ႈ မိူၼ်ၸိူင်ႉပေႃႇမႃး ၵႃလိမႃႇတၢတ်ႈ ၵိုင်ႉၵၢင်ႉ ႁဝ်းတေယွၼ်းသူး ႁႂ်ႈလႆႈမႃး ႁၼ်ဢၵျူဝ်းၵမ်းလဵဝ်ၼႆႉ ဢၼ်ၼၼ်ႉသမ်ႉပိူၼ်ႈတႂ်ႈ 36 တူၼ်ႈ 36 တူၼ်ႈ တဵၼ်းႁွမ်ၼႆႉၼႃႇ တႆႈဢဝ် ဝႆႈဢဝ် ယွၼ်းသူးဢဝ်။ တေလႆႈႁၼ်ဢၵျူဝ်းမႃးၵမ်းလဵဝ် တႆႈတဵၼ်းႁွမ် 36 တူၼ်ႈ မီးယူႇ တႆႈတဵၼ်းႁွမ်ၼႆႉ တႆႈ 15 တူၼ်ႈ 16 တူၼ်ႈ 36 တူၼ်ႈ 16 ၸၼ်ႉၾႃႉ 15 ၸၼ်ႉလိၼ် လႄႈ 36 ၼႃႇ 36 ဝႆႈဢဝ် သူးတွင်းဢဝ်။ ပီႈၼွင်ႉၸိူဝ်ႉၸၢတ်ႈတၢင်းမိူင်းၶႄႇတႄႉ ၶဝ်ဝႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ပဵၼ်ၸဝ်ႈလဵဝ်ၵၼ် တင်းဢၼ်မိူင်းၶႄႇၶဝ်ၵူဝ်းၵႂၢႆႇ လႄႈ ၸဝ်ႈထဵပ်ႈပၸဝ်ႈႁႅင်ႇၶျူၵ်ႈလၢပ်ႈၼႃႇ သႅင်ၶျီႇဢေႇ တီႈမိူင်းၵျႃႇပၢၼ်ႇ ပိူၼ်ႈၵေႃႈဝႃႈပဵၼ်ၸဝ်ႈလဵဝ်ၵၼ် တင်းဢၼ်ႁဝ်းၵူဝ်းၵႂၢႆႇၼႆႉ။ တီႈမိူင်းၵျႃႇပၢၼ်ႇၼႆႉ ၵႂၢမ်းၵျႃႇပၢၼ်ႇ ပိူၼ်ႈႁွင်ႉဝႃႈ ၽိသမွၼ်ႉၼႃႇ ၽိသမွၼ်ႉ။ ၵူၺ်းၵႃႈ ႁၢင်ႈၽၢင်ၼႆႉ ႁၢင်ႈၽၢင်ၼႆႉ ပေႃးပီႈၼွင်ႉၸိူဝ်ႉၸၢတ်ႈမိူင်းၶႄႇႁဵတ်းၵေႃႈ ပိူၼ်ႈႁဵတ်းဢွၵ်ႇမႃး မီးၼူတ်ႇႁေ မီးၶူၼ်တႃၼႃၼႃႁေ ပဵၼ်ႁၢင်ႈၶႄႇ။ ပေႃးၵျႃႇပၢၼ်ႇႁဵတ်းၵေႃႈ မိူၼ်ႁၢင်ႈၵျႃႇပၢၼ်ႇၼႃႇ ပွၵ်ႉပွၵ်ႉ ပီးပီး တၼ်တၼ် ၶၢဝ်ၶၢဝ် မိူၼ်ၵျႃႇပၢၼ်ႇ ဢၼ်ၼႆႉၼႃႇ။ ပေႃးဝႃႈလုင်းသြႃႇၶဝ် လႆႈႁၼ်ၼႂ်းထၢတ်ႈပုင်ႇၼႃႇ လႆႈႁၼ်ၼႂ်းထၢတ်ႈပုင်ႇ ဢၼ်တီႈပဵၼ်ပိုၼ်းၸဝ်ႈၼႆႉ ပေႃးတီႈမိူင်းၵျႃႇပၢၼ်ႇၵေႃႈ ႁၢင်ႈၶဝ်မိူၼ်ၵျႃႇပၢၼ်ႇဝႆႉၵမ်းလဵဝ်၊ ပေႃးတီႈမိူင်းၶႄႇၵေႃႈ ႁၢင်ႈၶဝ်မိူၼ်ၶႄႇဝႆႉ။ ၵမ်းၼႆႉ ႁဝ်းမႃးတူၺ်းၼႂ်းမိူင်းထႆးၼႆႉ မိူင်းထႆးၵေႃႈသမ်ႉ မိူင်းထႆးၼႆႉ ပိူၼ်ႈႁွင်ႉဝႃႈ မိူင်းၵႃလူၼ်ႇၼႃႇ မိူင်းၵႃလူၼ်ႇ။ ၵူၼ်းဢၼ်ၽၢႆႇမီးပိၺ်ႇၺႃႇၶဝ်ၸဝ်ႈသမ်ႉဝူၼ်ႉဝႃႈ ပေႃးဝႃႈႁဵတ်းပဵၼ်ၸဝ်ႈပဵၼ်ၸွမ်ပိူၼ်ႈၼႆတႄႉ ၼႃႈတႃတိုၼ်းတေလႆႈလီၵူဝ်ဝႆႉ ၼႃႈတႃတိုၼ်းလႆႈလီၵူဝ်ဝႆႉ။ ႁႅဝ်လႄႈႁဵတ်း ၼႃႈတႃၼႆႉ ၶႂ်ႈလီၵူဝ်ဝႆႉၼႃႇ။ တီႈမိူင်းထႆးတႄႉ ၶဝ်ႁဵတ်းဝႆႉ ၵူၺ်းၵႃႈ ၶဝ်ႁဵတ်းဝႆႉမီးသၢမ်ၸဝ်ႈ။ ၸဝ်ႈၼႆႉတႄႉ တေပဵၼ်ၸဝ်ႈဢၼ် မိူၼ်ၼင်ႇၸဝ်ႈႁေႃၶမ်းဢႃႈ ပီးပီးၶၢဝ်ၶၢဝ် ႁူမ်ထူဝ်ႇထူဝ်ႇ ယဝ်ႉၵေႃႈၼင်ႈဝႆႉ ဢၼ်ၼၼ်ႉၵေႃႈႁဵတ်းဝႆႉ။ သမ်ႉႁဵတ်းထႅင်ႈၸဝ်ႈ သမ်ႉမိူၼ်ၼင်ႇ ဢလွင်းမင်းၵွင်းဢႃႈ ဢလွင်းမင်းၵွင်း ပဵၼ်ၵူၼ်းၸၢႆး ႁၢင်ႈလီ ႁၢင်ႈလီ ပီးပီးၶၢဝ်ၶၢဝ် ဢၼ်ၼၼ်ႉၵေႃႈႁဵတ်းဝႆႉ။ ၵူၺ်းၵႃႈ ဢၼ်ထီႉသၢမ်ၼႆႉ ၶဝ်မႃးႁဵတ်းၼႆႉသမ်ႉ မီးၶဵဝ်ႈငႃးႁႂ်ႈၶႃႈ မီးၶဵဝ်ႈငႃးႁႂ်ႈ မီးၼူတ်ႇႁႂ်ႈ မိူၼ်ၼင်ႇ ႁႂ်ႈပိူၼ်ႈႁၼ်ဢဝ်လီၵူဝ်ဝႆႉၼၼ်ႉၶႃႈၼႃႇ။ ၼႆႉၵေႃႈ တီႈမိူင်းထႆးၼႆႉ ၸိုဝ်ႈၵေႃႈမီးၼမ်ၼႃႇၶႃႈ ၸိုဝ်ႈၼႃႇ ၸိုဝ်ႈၼႆႉ ပေႃးႁဝ်းတူၺ်းၼႂ်းသိုၵ်းပိုၼ်းၼႆႉ မၼ်းမီးယူႇ 10 ပၢႆၶႃႈၼႆႉ ၸိုဝ်ႈၸဝ်ႈၼႆႉ။ ၵူၺ်းၵႃႈ ဢၼ်ၵူၼ်းၵမ်ႈၼမ်ႁွင်ႉၼႆႉ မီးသွင်ၸိုဝ်ႈၶႃႈ ၼႂ်းမိူင်းထႆးၼႆႉ။ ၵူၼ်းၵမ်ႈၼမ်ႁွင်ႉၼႆႉ မီးသွင်ၸိုဝ်ႈ။ ၸိုဝ်ႈတီႈလင်လႄႈပိူၼ်ႈၼႆႉ ပဵၼ်ႁွင်ႉဝႃႈ ၸဝ်ႈထၢဝ်ႉဝဵတ်ႉသုဝၼ်းၼႆၶႃႈ။ ထၢဝ်ႉဝဵတ်ႉသုဝၼ်းၼႆႉ ၵူၼ်းႁူႉၼမ်လိူဝ်ပိူၼ်ႈၼႃႇ၊ ၵူၼ်းႁူႉၼမ်လိူဝ်ပိူၼ်ႈ၊ ၵူၼ်းဢၼ်ႁွင်ႉၼမ်လိူဝ်ပိူၼ်ႈ။ ပေႃးဝႃႈၵႂႃႇဝႆႈၸဝ်ႈထၢဝ်ႉဝဵတ်ႉသုဝၼ်းၼႆတႄႉ ၵူၼ်းႁူႉၸၵ်းၼမ်လိူဝ်ပိူၼ်ႈ။ ၵမ်းၼႆႉသမ်ႉ ထႅင်ႈၸိုဝ်ႈသမ်ႉ မိူဝ်ႈၸဝ်ႈပႆႇလင်ၼႆႉသမ်ႉ ပိူၼ်ႈႁွင်ႉဝႃႈ ထၢဝ်ႉၵူႇဝဵၼ်းၼႆၶႃႈ။ ထၢဝ်ႉၵူႇဝဵၼ်းၼႆႉ မၼ်းဢဝ်မႃးလီ ဢဝ်လိၵ်ႈပႃႇလိမၢၼ်ႈ ဢၼ်မၢၼ်ႈၶဝ်တႅမ်ႈဝႆႉ ၸဝ်ႈၵုဝေႇလၼႃႇ၊ ၸဝ်ႈၵုဝေႇလၼႃႇ၊ ၸဝ်ႈၵုဝေႇလ ဢၼ်မၢၼ်ႈၶဝ်တႅမ်ႈဝႆႉ ၸဝ်ႈၵုဝေႇလ။ ၸဝ်ႈၵုဝေႇလၼႆႉ မီးၼႂ်းလိၵ်ႈပတိၵီး မီးၼႂ်းတွၼ်ႈဢတႃႇၼႃႇတိယသုတ်ႈ တွၼ်ႈထီႉ 8 ၶႃႈ။ ပုၼ်ႈၽွၼ်းၸဝ်ႈ ပဵၼ်ၸဝ်ႈဢုပ်ႉပိူင်ႇ ၽၢႆႇၼႃႈၵမ်ႇၽႃႇတင်းႁွင်ႇ။ ၵမ်ႇၽႃႇၼႆႉမီး တၢင်းတူၵ်း တၢင်းဢွၵ်ႇ တၢင်းႁွင်ႇ တၢင်းၸၢၼ်းၼေႃႈ။ ပိူၼ်ႈႁဵတ်းဝႆႉသီႇၼႃႈမိူင်း။ ၵူၺ်းၵႃႈ ၼႃႈမိူင်းတၢင်းႁွင်ႇၼႆႉ ပဵၼ်ၸဝ်ႈၵုဝေႇလၼႆၶႃႈ ဢုပ်ႉပိူင်ႇဝႆႉ။ ပဵၼ်ၸဝ်ႈႁေႃၶမ်း ဢုပ်ႉပိူင်ႇၼိူဝ်ၽီတင်းသဵင်ႈ ၼိူဝ်ၽီလူးတင်းသဵင်ႈ လႄႈဝႃႈ ၼိူဝ်ၵူၼ်းတင်းသဵင်ႈ ဢၼ်ယူႇတၢင်းႁွင်ႇ ဢၼ်ယူႇၼႃႈတၢင်းႁွင်ႇၼေႃႈ။ ၶဝ်ၸဝ်ႈပႅင်ႇၼႃႈတီႈၵၼ်ႁေ ဢုပ်ႉဝႆႉ။ ၵူၺ်းၵႃႈ ၼႂ်းသီႇၸဝ်ႈၼႆႉ တၢင်းတူၵ်း တၢင်းၸၢၼ်း တၢင်းဢွၵ်ႇ ၼႂ်းသၢမ်ၸဝ်ႈၼၼ်ႉ မၼ်းပဵၼ်ဢၼ်ယူႇၽၢႆႇတႂ်ႈၸဝ်ႈၵုဝေႇလၼႆၶႃႈ။ ၸဝ်ႈၵုဝေႇလၼႆႉ ယႃႇထူးၸဝ်ႈသမ်ႉ သုင်လိူဝ်ပိူၼ်ႈ ၼႂ်းၸဝ်ႈသီႇၸဝ်ႈၼႆႉၼႃႇ။ ၶုၼ်ၽီသီႇၸဝ်ႈ ပိူၼ်ႈဝႃႈ ၸဝ်ႈၶုၼ်ၽီလူင်သီႇၸဝ်ႈ ၸဝ်ႈဢၼ်ၽုင်းယႂ်ႇၵမ်ယႂ်ႇ တတရတ်ႉထ ဝိရူႇရၵ ဝိရူႇပၵ်ႉၶ ၵုဝေႇလၼႃႇ မီးသီႇၸဝ်ႈၼႆႉ။ ၸဝ်ႈၵုဝေႇလၼႆႉသမ်ႉ ယႃႇထူးၸဝ်ႈ ၸၼ်ႉၸဝ်ႈ သုင်လိူဝ်ပိူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တီႈပိူၼ်ႈၼပ်ႉထိုဝ် ဢၼ်ယႂ်ႇလိူဝ်ပိူၼ်ႈ ဢၼ်သုင်လိူဝ်ပိူၼ်ႈၶႃႈ။ ပေႃးဝႃႈ ၽႂ်ၵႂႃႇလူႇၵႂႃႇဝႆႈၼႆ ပေႃးမၼ်းၸဝ်ႈပေႃးၸႂ် လႄႈ မၼ်းၸဝ်ႈၵေႃႈၸွႆႈလွင်ႈ ၸူၵ်ႈလၢပ်ႈငိုၼ်းၶမ်း ၼႃႈတီႈၵၢၼ်ငၢၼ်း တၢင်းလူဝ်ႇဢၼ်ႁဝ်းယွၼ်းၼၼ်ႉၶႃႈ။ ယွၼ်းသင်ၵေႃႈတေလႆႈၼၼ်ႉၼႆ ယွၼ်းသင်ၵေႃႈတေလႆႈၸိူင်ႉၼၼ် လူဝ်ႇသင်ၵေႃႈယွၼ်းၸိူင်ႉၼၼ်ၼႃႇၶႃႈ။ ပိူၼ်ႈၵႂႃႇလူႇၵႂႃႇဝႆႈၶႃႈၼေႃႈ။ ဢၼ်ၼႆႉၵေႃႈ မၼ်းပဵၼ်လွင်ႈလီ ပေႃးဝႃႈႁဝ်းၼပ်ႉထိုဝ်သႃႇသၼႃႇပုတ်ႉထၽြႃးပဵၼ်ၸဝ်ႈၼႆၵေႃႈ ႁဝ်းၵေႃႈလူဝ်ႇၼပ်ႉထိုဝ်ပႃး ၸဝ်ႈပႂ်ႉသႃႇသၼႃႇ 5000 ၼင်ႇႁိုဝ်ၸဝ်ႈတေမႃးပၼ်ႁဝ်း ႁဝ်းၶႂ်ႈလူႇသင်ၵေႃႈ ႁႂ်ႈလႆႈလူႇတဵမ်တဵမ်ထူၼ်ႈထူၼ်ႈ တၢင်းလူႇတၢင်းတၢၼ်းႁဝ်းၼၼ်ႉ လွင်ႈလူႇလွင်ႈတၢၼ်းႁဝ်းၼၼ်ႉၼႃႇ။ ၵမ်းၼႆႉၶႃႈတေႁေႃး ၵႂၢမ်းၵၼ်ႇတေႃးၸဝ်ႈၼေႃႈ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢိတိပိ သေႃး ၽၵဝႃႇ ယမရႃႇၸႃႇၼေႃး ထဝေႇသုဝၼ်ႇၼေႃး မရၼံ သုၶံ ဢရႁံ သုၵတေႃး ၼမေႃး ပုတ်ႉထႃႇယ။ ထဝေႇသုဝၼ်ႇၼေႃး ၸတုမႁႃႇရႃႇၸိၵႃႇ ယၵ်ႉၶၽၼ်ႇတႃႇ ၽတ်ႉပုရိတေႃး ဝေႇသၽုသ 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 ပုတ်ႉထံ ဢရႁံ ပုတ်ႉထေႃး ထဝေႇသုဝၼ်ႇၼေႃး ၼမေႃး ပုတ်ႉထႃႇယ။ ၼႆႉဝႃႈ ပီႈၼွင်ႉထႆးၼႆႉ ၶဝ်ဝႃႈ ၵဝ်ႈၵမ်းၶႃႈၼႃႇ။ ပေႃးပီႈၼွင်ႉထႆးၼႆႉ ၶဝ်ၵျိူၵ်ႈတူဝ်ၵဝ်ႈ။ ပေႃးတႆးႁဝ်းၼႆႉၵေႃႈ ၸဵတ်းၵမ်းၼႆၶႃႈ။ ပီႈၼွင်ႉတႆးၼႆႉ ၵျိူၵ်ႈတူဝ်ၸဵတ်းၼႃႇ။ ၸဵတ်းႁဵတ်းသင်ၵေႃႈဢွင်ႇ ဝႃႈၸိူင်ႉၼႆ။ ၼႆႉပဵၼ်ၵႂၢမ်းဝႆႈၸဝ်ႈၶႃႈၼႃႇၼေႃႈ။ လွင်ႈၸိုဝ်ႈၸဝ်ႈ မီးတီႈပွင်ႇ ပဵၼ် 10 မဵဝ်းၼႆႉ ဢဝ်ဝႆႉထႅင်ႈတွၼ်ႈၶႃႈ တေမႃးၶႆႈၼႄ ၶႃႈၶိုၼ်းတႅမ်ႈဢဝ်ပဵၼ်ၵႂၢမ်းတႆးႁဝ်း ႁႂ်ႈမႃးၶႆႈၼႄထႅင်ႈတွၼ်ႈၶႃႈၼေႃႈ။ မၼ်းတေယၢဝ်းၵႂႃႇ။ မိူဝ်ႈၼႆႉၵေႃႈ ဢုပ်ႇၼႄၵႃႈၼႆႉၵေႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈပူႇၸေႃႇ ဢဝ်မိူဝ်းၵူၵ်းၵၢႆႇၵေႃႈလီ ဢဝ်သွင်ႇၸပ်းတူဝ်ၵေႃႈလီ ဢဝ်မိူဝ်းဝႆႉတီႈႁေႃတီႈႁိူၼ်းၵေႃႈလီ ဝႆႉၸွမ်းလၢၼ်ႉၵႃႉလၢၼ်ႉၶၢႆၵေႃႈလီ ဢမ်ႇၼၼ်ၵေႃႈ ဢဝ်ၵူၵ်းၵၢႆႇ သုၼ်ႇတူဝ်ၽႂ်သုၼ်ႇတူဝ်မၼ်းၵေႃႈလီၶႃႈ။ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼႃႇ ၸဝ်ႈထဝေႇသုဝၼ်ႇၼႆႉ ၸဝ်ႈလဵဝ်ၵၼ်ၶႃႈ။ ပေႃး ၸိုဝ်ႈၼႆႉ မၼ်းတေႁွင်ႉၽႂ်ႁွင်ႉမၼ်းၼႃႇၼေႃႈ။ ပေႃးပဵၼ်မိူင်းၶႄႇၵေႃႈ ႁွင်ႉသႆးသီႇဢေႇ၊ ပေႃးပဵၼ်မိူင်းတိပႅတ်ႉၵေႃႈ ႁွင်ႉသမ်ႇၽႃႇရႃႇၼႃႇၼေႃႈ။ ၵႂႃႇတီႈမိူင်းလႂ်ၵေႃႈ ပိူၼ်ႈၵေႃႈႁွင်ႉ ပေႃးပွင်ႇဝႃႈႁိုဝ်ၼႆလႄႈ မၼ်းၵေႃႈပွင်ႇဝႃႈ ၸဝ်ႈဢၼ်မီးငိုၼ်းမီးၶမ်းၼမ် လႄႈ ၸဝ်ႈဢၼ်ပႂ်ႉငိုၼ်းပႂ်ႉၶမ်းၼၼ်ႉၵူၺ်းၼႃႇ။ ၸဝ်ႈၶုၼ်ၽီ ၼိူဝ်ၽီတင်းသဵင်ႈၼႆၵေႃႈမီးၼႃႇ။ ၸိုဝ်ႈ ၵွႆးၵွႆးထႅင်ႈၼႃႇ ပေႃးၶႃႈတၼ်း ၶႃႈတေဢဝ်မႃးပိၼ်ႇပဵၼ်ၵႂၢမ်းတႆးၶိုၼ်း လၢတ်ႈၼႄဝႃႈ ၸိုဝ်ႈၸဝ်ႈ ၼႂ်း 10 မဵဝ်းၼၼ်ႉ ဝႃႈလၢႆလၢႆၼႆႉ ၸိုဝ်ႈဢၼ်ပိူၼ်ႈတၢင်ႇဝႆႉ မီးၼမ်ၼႃႇ ၼႂ်းလိၵ်ႈၼႃႇ ၼႂ်းလိၵ်ႈပႃႇလိၼႃႇ မၼ်းပဵၼ်ၸိုဝ်ႈပႃႇလိ ၶႃႈတေဢဝ်မႃးပိၼ်ႇပဵၼ်ၵႂၢမ်းတႆး ၶဝ်ၸဝ်ႈပိၼ်ႇဝႆႉဝႃႈ ပိၼ်ႇပဵၼ်ၵႂၢမ်းထႆးဝႆႉဝႃႈၼႃႇ ၶဝ်ၵေႃႈတေမႃးပိၼ်ႇပဵၼ်ၵႂၢမ်းတႆးထႅင်ႈၵမ်း လၢတ်ႈၼႄပေႃႈမႄႈပီႈၼွင်ႉၶဝ်။ ပေႃးဝႃႈၽႂ်လႆႈသွင်ႇၼႆၵေႃႈ ၵူၵ်းၵၢႆႇလီလီ ဝႆႉသုင်သုင် ယဝ်ႉၵေႃႈ လွတ်ႈၵႃႇထႃႇၸဝ်ႈ ၵူႈဝၼ်းၵူႈဝၼ်းၼႃႇ ပေႃးၽႂ်လႆႈၵူၵ်းၵၢႆႇဝႆႉ ၸိူဝ်းပီႈၼွင်ႉဢဝ်မိူဝ်း မိူင်းတႆးႁဝ်းၵေႃႈၼမ်ဢႃႉ ၵေႃႈမိူဝ်းထိုင်ၼမ်ဢႃႉ ၵေႃႈၵူၵ်းၵၢႆႇၵေႃႈ လူဝ်ႇလွတ်ႈၵႃႇထႃႇၸဝ်ႈ ၵူႈဝၼ်းၵူႈဝၼ်း။ ပေႃးႁဝ်းလွတ်ႈၼႆ ႁဝ်းတေႁၼ်ဢၵျူဝ်းၶႃႈ။ ၵေႃႈယူႇတီႈႁဝ်းၶတ်းၸႂ် ပေႃးႁဝ်းၶတ်းၸႂ် ႁဝ်းၵေႃႈတေႁၼ်ဢၵျူဝ်း ႁဝ်းၵေႃႈတေလႆႈလီၼႃႇ။ မၼ်းယူႇတီႈႁဝ်းၶႃႈ ၶတ်းၸႂ်ၼၼ်ႉၼေႃႈ။ ပေႃးၶတ်းၸႂ်လွင်ႈလႂ်ၵေႃႈ တေလႆႈလွင်ႈၼၼ်ႉ၊ ပေႃးၶတ်းၸႂ်တၢင်းလႂ်ၵေႃႈ တေလႆႈတၢင်းၼၼ်ႉ၊ ပေႃးၶတ်းၸႂ်မဵဝ်းလႂ်ၵေႃႈ တေလႆႈမဵဝ်းၼၼ်ႉ။ ပေႃးႁဵတ်းမဵဝ်းလႂ်ၼမ်ၵေႃႈ မဵဝ်းၼၼ်ႉတေမႃးႁဝ်း။ ယူႇတီႈႁဝ်းၶတ်းၸႂ်လႄႈ ႁဵတ်းသိုပ်ႇ ယႃႇၵိုတ်းယႃႇလိုဝ်ႈ ယႃႇပေၶၢၼ်ႉ ၼႃႇ ယႃႇပေၸႂ်ပိူင်ႈ ယႃႇပေၸႂ်ႁိူင်ႈ ယႃႇပေၸႂ်ၵိူင်း ႁဵတ်းသင်ၵေႃႈႁဵတ်းတႄႉတႄႉ ႁဵတ်းၵႂႃႇတိၵ်းတိၵ်း မၼ်းတိုၼ်းႁၼ်ဢၵျူဝ်းၶႃႈ မၼ်းတိုၼ်းႁၼ်ၽွၼ်းလီမၼ်း ၼႃႇၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။ ၶႃႈသြႃႇ ၶူးသြႃႇမိူင်းလီ ၵေႃႈယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် လႆႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ လၢပ်ႈလီ ၵႃႉၶၢႆလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်း ၵူႈၵေႃႉၵူႈၵူၼ်း သေၵမ်းၶႃႈ။ မႂ်ႇသုင်ၶႃႈ။